မႂ်ႇသုင်ၶႃႈ။ လၢႆလၢႆဝၼ်းမႃးၼႆႉ လႆႈႁၼ်ပီႈၼွင်ႉတႆးႁဝ်းၶဝ် ဢွၼ်ၵၼ်ထဵင်ၵၼ် ၵဵဝ်ႇၵပ်းလူၺ်ႈလွင်ႈတူဝ်မႄႈလိၵ်ႈတႆး 18 တူဝ် 19 တူဝ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ တူဝ်မႄႈလိၵ်ႈတႆးၼႆႉ မီး 18 တူဝ်၊ ၵမ်ႈၽွင်ႈၵေႃႈဝႃႈ မီး 19 တူဝ်ၼႆၶႃႈၼေႃႈ။ ဢၼ်ၶႃႈလႆႈႁဵၼ်းမႃးၵေႃႈ မီး 19 တူဝ်ၶႃႈၼေႃႈ။ ၼႂ်းၵႃႈ 18 တူဝ် 19 တူဝ်ၼႆႉ ၼႂ်းတူဝ်မႄႈလိၵ်ႈတႆးတင်းမူတ်းၼႆႉ မၼ်းမီးသွင်တူဝ် ဢၼ်မိူၼ်ၵၼ်ဝႆႉၼႆၶႃႈ။ မၼ်းမိူၼ်ၵၼ်ဝႆႉၸိူင်ႉႁိုဝ်ၼႆ ဢၼ်လႆႈမိူၼ်ၵၼ်ၼႆႉ မၼ်းပဵၼ်တူဝ်ၽႃႉ၊ မီးတူဝ်ၽႃႉသွင်တူဝ်ၶႃႈၼေႃႈ၊ တူဝ်ၽႃႉသွင်တူဝ်။ ႁဵတ်းသင်လႄႈ မၼ်းပဵၼ်တူဝ်ၽႃႉသွင်တူဝ်ၼႆ တႃႇတူဝ်ၼိုင်ႈသမ်ႉပဵၼ်တူဝ်ၽႃႉ လၢႆလၢႆဝႃႈ ၽႃႉၼႆၶႃႈၼေႃႈ။ တႃႇထႅင်ႈတူဝ်ၼိုင်ႈသမ်ႉပဵၼ်တူဝ်ၽႃႉ ၵူၺ်းသမ်ႉမီးႁၢင်ဢွၵ်ႇမႃးဢိတ်းၼႆသေ မၼ်းဢွၵ်ႇသဵင်ဝႃႈ ၾႃႉ ၾႃႉၼႆၶႃႈၼေႃႈ။ ဢၼ်ၼိုင်ႈ တႃႇတူဝ်ၼိုင်ႈသမ်ႉႁွင်ႉဝႃႈ ၽႃႉ ၽႃႉလႄႈ ၾႃႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ မၼ်းမိူၼ်ၵၼ်ၵူၺ်းၼႆၶႃႈဢႃႈ။ တီႈတႄႉမၼ်း မိူဝ်ႈမၼ်းမီးသွင်တူဝ် ယဝ်ႉမၼ်းတေတႅမ်ႈမိူၼ်ၵၼ်ၵေႃႈယဝ်ႉ မၼ်းမီးတီႈပိူင်ႈၵၼ်ယူႇဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈတႃႇတူဝ်ၼိုင်ႈသမ်ႉမီးႁၢင်ဢွၵ်ႇမႃးဢိတ်းၼိုင်ႈၼႆ ဢွၵ်ႇသဵင်ဝႃႈ ၾႃႉ မၼ်းဢမ်ႇလႆႈဢွၵ်ႇသဵင်ဝႃႈ ၽႃႉၶႃႈၼေႃႈ။ ဢၼ်ၼႆႉၵေႃႈပိူင်ႈယဝ်ႉၶႃႈၼႃႈ။ ၶဝ်ဝႃႈမၼ်းမိူၼ်ၵၼ်ၼႆ မၼ်းမိူၼ်ၵၼ်တီႈလႂ်ယဝ်ႉဢႃႈ၊ မၼ်းမိူၼ်ၵၼ်ယဝ်ႉၶႃႈၼႃႈ။ တႃႇတူဝ်ၼိုင်ႈ ဢၢၼ်ႇဢွၵ်ႇသဵင်ဝႃႈ ၽႃႉ၊ တႃႇတူဝ်ၼိုင်ႈ ဢၢၼ်ႇဢွၵ်ႇသဵင်ဝႃႈ ၾႃႉ၊ မိူၼ်ၵၼ်ၼေႃႈ။ ၽႃႉလႄႈ ၾႃႉၶႃႈၼေႃႈ။ ၼႂ်းတူဝ်ၽႃႉၼႆႉ ပေႃးၶႂ်ႈတႅမ်ႈဝႃႈ ၸဝ်ႈၽႃႉၼႆ ႁဝ်းတႅမ်ႈဝႃႈ ၸဝ်ႈၽႃႉၼႆ မၼ်းပွင်ႇဝႃႈ ၸဝ်ႈၽႃႉ၊ ၸဝ်ႈဢၼ်မီးၽႃႉၼၼ်ႉၼႃႈ၊ ၵူၼ်းမီးၽႃႉၼၼ်ႉ ႁွင်ႉဝႃႈ ၸဝ်ႈၽႃႉၶႃႈၼေႃႈ။ ၸဝ်ႈၽႃႉ ၽႃႉဢၼ်ၽၼ်းၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဢဝ် ၾႃႉ ဢၼ်မီးႁၢင်ဢိတ်း မႃးတႅမ်ႈဝႃႈ ၸဝ်ႈၾႃႉၼႆ မၼ်းပွင်ႇဝႃႈ ၸဝ်ႈၸွမ်၊ ၸဝ်ႈဢၼ်ဢုပ်ႉပိူင်ႇဝၢၼ်ႈမိူင်း ဢၼ်ၼၼ်ႉၵေႃႈ ၸဝ်ႈၾႃႉ ၸဝ်ႈၾႃႉၼႆၶႃႈၼေႃႈ။ ၼႂ်းၵႃႈသွင်တူဝ် ပေႃးဝႃႈမႃးတႅမ်ႈၵႂၢမ်းသွင်ၶေႃႈမိူၼ်ၵၼ်ၼႆ ၵႂၢမ်းမၢႆမၼ်းၵေႃႈမိူၼ်ၵၼ်ၼေႃႈၶႃႈ။ တႅမ်ႈမိူၼ်ၵၼ် တူဝ်ၼိုင်ႈၸႂ်ႉ ၾႃႉ တူဝ်ၼိုင်ႈၸႂ်ႉ ၽႃႉၼႆ တႅမ်ႈဝႃႈ ၸဝ်ႈၾႃႉ တႅမ်ႈဝႃႈ ၸဝ်ႈၾႃႉၼႆၵေႃႈ မၼ်းမိူၼ်ၵၼ်ၼေႃႈၶႃႈ ၵႂၢမ်းမၢႆမၼ်း။ ဢၼ်ၼိုင်ႈသမ်ႉပဵၼ်ၸဝ်ႈၽႃႉ ပဵၼ်ၵူၼ်းဢၼ်မီးၽႃႉ၊ ဢၼ်ၼိုင်ႈသမ်ႉပဵၼ်ၸဝ်ႈၾႃႉ ၸဝ်ႈၾႃႉ ၸဝ်ႈၸွမ် ၸဝ်ႈဢၼ်ဢုပ်ႉပိူင်ႇဝၢၼ်ႈမိူင်း။ မိူၼ်ၸိူင်ႉၼင်ႇ မိူင်းတႆးႁဝ်း ယၢမ်ႈမီးၸဝ်ႈၾႃႉမႃး 33 ၸဝ်ႈ၊ မီးမိူင်း 33 မိူင်းၶႃႈၼေႃႈ။ ၵွပ်ႈပိူဝ်ႈမီးမိူင်း 33 မိူင်း 33 လုၵ်ႈ ၸိူဝ်းၼႆႉလႄႈ ၸင်ႇမီးၸဝ်ႈၾႃႉဢုပ်ႉပိူင်ႇ ပဵၼ်မိူင်း ပဵၼ်မိူင်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ႁွင်ႉဝႃႈ ၸဝ်ႈၾႃႉ 33 ၸဝ်ႈ။ ဢမ်ႇၼၼ်ၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၸဝ်ႈၾႃႉဢၼ်ဝႃႈၼႆႉ ဢမ်ႇမီးယဝ်ႉလႄႈ တူဝ်ၾႃႉၼႆႉၵေႃႈ ဢမ်ႇလူဝ်ႇၸႂ်ႉဢဝ်ၼႆ ၶဝ်တေပွင်ႇၸႂ်ၸိူင်ႉၼၼ်ၶႃႈၼေႃႈ။ ၶဝ်တေဝူၼ်ႉၸိူင်ႉၼၼ်ၶႃႈၼေႃႈ။ ပေႃးဝႃႈဢမ်ႇမီးၸဝ်ႈၾႃႉ ဢၼ်ဢုပ်ႉပိူင်ႇဝၢၼ်ႈမိူင်း 33 ၸဝ်ႈယဝ်ႉၼႆၵေႃႈ တူဝ်ၾႃႉၼႆႉၵေႃႈ ဢမ်ႇလူဝ်ႇၸႂ်ႉဢဝ်ၼႆ ၶဝ်တေၶႂ်ႈဝႃႈၸိူင်ႉၼႆၶႃႈယူႇၼေႃႈ။ ၵွပ်ႈၼၼ်လႄႈ ၶဝ်ၸင်ႇဝႃႈ တူဝ်ၾႃႉၼႆႉ ဢဝ်ဢွၵ်ႇ လိူဝ်ၶိုၼ်း 18 တူဝ်မိူၼ်ၵဝ်ႇ။ သင်ဝႃႈႁဝ်းၶႂ်ႈတႅမ်ႈသင်ၵေႃႈ ဢဝ်တူဝ်ၽႃႉၼႆႉတႅမ်ႈဢဝ် ၼႆၶဝ်ဝႃႈၼႃႇ။ ပေႃးႁဝ်းၶႂ်ႈတႅမ်ႈဝႃႈ တွင်ႉၾႃႉၼႆလူး ၸဝ်ႈၾႃႉဢမ်ႇမီးဢႃႉ ႁဝ်းတေတႅမ်ႈဝႃႈ တွင်ႉၾႃႉၼႆ ပေႃးႁဝ်းတေတႅမ်ႈဝႃႈ တွင်ႉၾႃႉၼႆ မၼ်းၵေႃႈတေမႃးပွင်ႇဝႃႈ တွင်ႉၾႃႉ တွင်ႉၾႃႉဢၼ်မီးၵၼ်း ၾႃႉဢၼ်မီးၵၼ်း ဢၼ်မီးသၼ် ဢၼ်မီးတွင်ႉ တေမႃးပွင်ႇဝႃႈ တွင်ႉၾႃႉတူဝ်ၼႆႉ တွင်ႉၾႃႉဢၼ်ၽၼ်းၼႆႉၶႃႈၼေႃႈ။ မၼ်းၵေႃႈပွင်ႇဝႃႈ တွင်ႉၾႃႉၵၢင်ႁၢဝ်ပုၼ်ႉၼေႃႈၶႃႈ။ ပေႃးႁဝ်းၸႂ်ႉၽႃႉၼႆၶႃႈၼႃႇ တွင်ႉၾႃႉ ပေႃးႁဝ်းဝႃႈ တွင်ႉၾႃႉၼႆ မၼ်းတေပွင်ႇဝႃႈ တွင်ႉၾႃႉၵၢင်ႁၢဝ်ပုၼ်ႉ မၼ်းမႃးပွင်ႇဝႃႈ တွင်ႉၾႃႉတူဝ်ၼႆႉၶႃႈ။ ၶဝ်တေဢဝ်ဢွၵ်ႇႁႂ်ႈ ဢဝ်ႁႂ်ႈပဵၼ်တူဝ်ၵႅမ်ၼႆၶဝ်ဝႃႈၼႃႇ တူဝ်ၾႃႉၼႆႉ ဢဝ်မီးယူႇၼႂ်းတူဝ်မႄႈလိၵ်ႈ ၼႂ်းတူဝ်မႄႈလိၵ်ႈ 19 တူဝ်ၼႆႉ မၼ်းတေဢမ်ႇမီးဢႃႉ မၼ်းတေလိူဝ် 18 တူဝ်ဝႆႉ တူဝ်ၾႃႉၼႆႉၵေႃႈ တေဢဝ်ဢွၵ်ႇႁႂ်ႈ ဢဝ်ၵႂႃႇႁဵတ်းတူဝ်ၵႅမ်ပႅတ်ႈၼႆၶဝ်ၼႃႇ။ ဢေႃႈ ပေႃးတေဝႃႈၸိူင်ႉၼၼ်ၼႆ ပေႃးႁဝ်းမႃးတူၺ်းၼႂ်းလိၵ်ႈထႆးၶဝ်ၶႃႈလူး လိၵ်ႈထႆးၶဝ်ၼႆႉ မီးတူဝ်မႄႈလိၵ်ႈ 44 တူဝ်ၼႆ တူဝ် တူဝ်ၽႃႉၶွင်ၶဝ်ၼႆႉ မၼ်းမီးယူႇႁႃႈတူဝ်ၼေႃႈ။ တူဝ်သႃႉၼႆႉ သမ်ႉမီးႁူၵ်းတူဝ်ၶႃႈၼႃႇ။ တူဝ်ၶႃႉၼႆႉ သမ်ႉမီးႁႃႈတူဝ်ၶႃႈၼႃႇ။ တူဝ်ၽႃႉၼႆႉ မီး ၽေႃးၽိုင်ႈ ၽေႃးၽႃ ၽေႃးၽၢၼ်း ၽေႃးၾၼ်း ၸိူင်ႉၼႆၶႃႈၼႃႇ၊ ၽေႃးသၢမ်ၽဝ်း ၸိူင်ႉၼႆၶႃႈၼေႃႈ။ ယဝ်ႉတူဝ်သႃႉသမ်ႉမီး သေႃးသိင်ႇ သေႃးသၢင်ႇ သေႃးသူဝ်ႇ သေႃးၵႃႈသိူဝ်း သေႃးသိင်ႇ သေႃးသၢင်ႇ သေႃးသူဝ်ႇ သေႃးၵႃႈသိူဝ်း သေႃးလိုဝ်းသီ သေႃးသႃလႃး။ ဢူဝ်း မီးၼမ်ၶႃႈ၊ မီးပဵၼ် ႁူၵ်းၸဵတ်းတူဝ်ၶႃႈၼေႃႈ။ ဝႃႈတူဝ်ၶႃႉၼႆႉ မၼ်းမီး ၶေႃၶႆႇ ၶေႃၶူတ်ႇ ၶေႃၶႂၢႆး ၶေႃၶူၼ်း ၶေႃလၶၢင်း မီးႁႃႈတူဝ်ၶႃႈၼေႃႈ။ ၼႂ်းၵႃႈတူဝ်ၶႃႉၼႆႉ မီးတူဝ်ၼိုင်ႈ ဢၼ်ၶဝ်ဢမ်ႇၸႂ်ႉၶႃႈ ၵူၼ်းထႆးၶဝ်ၼႆႉ မီးတူဝ်ၶေႃၶူၼ်းၼၼ်ႉၶႃႈၼေႃႈ။ တူဝ်ၶေႃၶူၼ်းၼႆႉ ၶဝ်ဢမ်ႇၸႂ်ႉၶႃႈ။ ၵူၺ်းၵႃႈ ၶဝ်ဢမ်ႇၸႂ်ႉၼႆၵေႃႈ ၶဝ်ဢမ်ႇဢဝ်ဢွၵ်ႇၶႃႈၼေႃႈ။ ၶဝ်ၵေႃႈမီးဝႆႉႁဵတ်းၼၼ်ၶႃႈၼေႃႈ။ ၼႂ်းႁူင်းႁဵၼ်းၶဝ်ၵေႃႈ ၼင်ႇသွၼ်ပႃးၶေႃၶူၼ်းၼႆ တိၵ်းတိၵ်းၶႃႈ။ ၶဝ်ဢမ်ႇဢဝ်ဢွၵ်ႇၶႃႈၼေႃႈ။ ၶဝ်ၵေႃႈဢမ်ႇဢဝ်ၵေႃႈ ပဵၼ်တူဝ်ၵႅမ်ၶႃႈ။ ဢၼ်ၼႆႉ ဢမ်ႇၸႂ်ႈဢဝ်ပဵၼ်တူဝ်ၵႅမ်ၼႆ ၶဝ်ၵေႃႈဢမ်ႇႁဵတ်းၶႃႈၼေႃႈ။ ၼႂ်းလိၵ်ႈမၢၼ်ႈၶဝ်ၵေႃႈ မိူၼ်ၵၼ်ၶႃႈ။ တူဝ်ပႃႉ ဢၼ်ဝႃႈၼႆႉ မီးၼမ်ၼမ်ၶႃႈၼေႃႈ။ တူဝ်တႃႉၵေႃႈ မီးၼမ်ၼမ်ၶႃႈ လိၵ်ႈမၢၼ်ႈၶဝ်ၼႆႉ။ ပေႃးတေဝႃႈ မၼ်းမီးလၢႆတူဝ်မိူၼ်ၵၼ်လၢႆတူဝ်ႁေ တူဝ်သဵင်ဢွၵ်ႇမိူၼ်ၵၼ်လၢႆတူဝ်ႁေ ဢဝ်ဝႆႉတူဝ်လဵဝ်ၵူၺ်းၼႆ တူဝ်မႄႈလိၵ်ႈၼႆႉ လိူဝ်ၼၼ်ႉ ဢဝ်ႁဵတ်းတူဝ်ၵႅမ်ၼႆ ၶဝ်ဢမ်ႇႁဵတ်းၶႃႈၼေႃႈ။ ၶဝ်ၵေႃႈဢဝ်ပဵၼ်တူဝ်မႄႈလိၵ်ႈယူႇတင်းမူတ်းၼၼ်ႉလႄႈ။ ၵူၺ်းၵႃႈ မီးတႆးႁဝ်းၼႆႉၼေႃႈ မီးမိူၼ်ၵၼ်ဢဝ်သွင်တူဝ် မၼ်းၵေႃႈမိူၼ်ၵၼ်လီၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၸႂ်ႉဢၼ်လဵဝ်ယဝ်ႉ။ ဢၼ်ယၢမ်ႈၸႂ်ႉမႃးသွင်တူဝ်ၵေႃႈ ႁႂ်ႈၸႂ်ႉဢၼ်လဵဝ်။ ပေႃးပဵၼ်ၸိူင်ႉၼၼ်ၼႆ ပေႃးႁဝ်းၶႂ်ႈတႅမ်ႈမႃး ၸဝ်ႈၾႃႉၼႆ ႁဝ်းသမ်ႉတေၶိုၼ်းလႆႈတႅမ်ႈမႃး ၸဝ်ႈၽႃႉၼႆ ပဵၼ်လႃႈၼေႃႈ။ ၸဝ်ႈၾႃႉၼႆ မီးဢႃႈ တေလႆႈတႅမ်ႈမႃး ၸဝ်ႈၽႃႉၼႆ။ ပေႃးဝႃႈ ၸဝ်ႈၽႃႉၼႆ မၼ်းတေမႃးပွင်ႇဝႃႈ ၵူၼ်းမီးၽႃႉ။ ပေႃးဝႃႈ တႅမ်ႈဝႃႈ တွင်ႉၾႃႉၼႆၵေႃႈ မၼ်းတေမႃးပွင်ႇဝႃႈ တွင်ႉၽႃႉ။ တွင်ႉၾႃႉၼၼ်ႉ မၼ်းမီးတွင်ႉမၼ်းဢိတ်းၶႃႈၼေႃႈ။ တီႈႁိမ်းၶူမ်းမၼ်းလႄႈ တင်းႁိမ်းၵၼ်ႈမၼ်းၸပ်းၵၼ် ႁိမ်း ဢၼ်ၼၼ်ႉ ၶဝ်ႁွင်ႉဝႃႈ တွင်ႉၾႃႉ။ တၢင်းသၼ်ၶဝ်ဝႃႈ တၢင်းသၼ်လႄႈ တၢင်းတွင်ႉၼႆႉ မၼ်းၶိုၵ်ႉထူၼ်ႈၼႃႇၶႃႈၼေႃႈ။ ဢဝ်ၶဝ်ဝႃႈၶႃႈၼေႃႈ၊ ၶဝ်တႄႉ ဢႃႇယုဢသၢၵ်ႈၵႄႇၶႃႈၼေႃႈ၊ ၸႂ်ႉထႅင်ႈၵေႃႈ ဢမ်ႇၵႃႈႁိုဝ်ၶႃႈၼေႃႈ။ ပေႃးႁဝ်းၶႂ်ႈတႅမ်ႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼေႃႈ၊ ႁဝ်းတေလႆႈၸႂ်ႉတူဝ်ၽႃႉၼႆၵူၺ်း၊ တူဝ်ၾႃႉၼၼ်ႉ ၸႂ်ႉဢဝ်ၼႆၶႃႈဝႃႈ။ ပေႃးၸိူင်ႉၼၼ် မၼ်းမီးတူဝ်မိူၼ်ၵၼ်ထႅင်ႈၶႃႈ၊ တူဝ်လႃႉလႄႈ တူဝ်ရႃႉၼႆၶႃႈၼေႃႈ၊ တူဝ်လႃႉလႄႈ တူဝ်ရႃႉၶႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈၼႃႇ။ ၵူၺ်းၵႃႈ မၼ်း သဵင်ဢွၵ်ႇမၼ်းၵေႃႈ တေဢမ်ႇပေႃးမိူၼ်ၵၼ်။ တူဝ်လႃႉမၼ်း လိၼ်ႉႁဝ်းၵေႃႈ တေဢမ်ႇလႆႈၽႅတ်ႈၼႃႇၶႃႈၼေႃႈ။ တူဝ်ရႃႉ တေလႆႈၽႅတ်ႈပၢႆလိၼ်ႉဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဢမ်ႇထွမ်ႇလီၵေႃႈ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီဢွၵ်ႇၶႃႈယူႇ တူဝ်ရႃႉ ဢၼ်ဝႃႈၼႆႉ။ ယဝ်ႉၵေႃႈ မီးထႅင်ႈဢၼ်ၼိုင်ႈၶႃႈ။ ဢၼ်ၼၼ်ႉၼႃႇ ပဵၼ်တူဝ်သင်ဢႃႈ တူဝ်ႁွႆႈ တူဝ်ႁွႆႈၶႃႈၼေႃႈ။ တူဝ်ႁွႆႈ တူဝ်ၵႂၢႆးတႆးၶႃႈ။ သဵင်မၼ်းမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႂ်ႈတႅမ်ႈဝႃႈ ၵႂႃႇၼႆၵေႃႈ ႁဝ်းတေဢဝ်ႁွႆႈသေ ယၢဝ်းသႂ်ႇယၵ်းၵေႃႈ ၵႂႃႇမိူၼ်ၵၼ်ၶႃႈၼေႃႈ။ ပေႃးၶႂ်ႈတႅမ်ႈဝႃႈ ၵႂႃႇၼႆ ႁဝ်းတႅမ်ႈၵႂၢႆးတႆး ယၢဝ်းၵႂႃႇ ႁဵတ်းၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၵၼ် တူဝ်ဢွၵ်ႇတူဝ်ထႅင်ႈဢၼ်ၶႃႈ။ တေဢဝ်ဢွၵ်ႇႁွႆႈၵေႃႈလႆႈ ဢဝ်ဢွၵ်ႇၵႂၢႆးတႆးၵေႃႈလႆႈၶႃႈၼေႃႈ။ ဢွၵ်ႇပႆ လိုဝ်ဢဝ်ပဵၼ်တူဝ်ၵႅမ်။ တူဝ်ရႃႉၼႆႉၵေႃႈ ဢဝ်ဢွၵ်ႇႁေ ဢဝ်ပဵၼ်တူဝ်ၵႅမ်ၼေႃႈ။ ဢၼ်ၼႆႉ တၢင်းႁၼ်ၶႃႈၶႃႈၼႃႇ။ ပေႃးတေဝႃႈၸိူင်ႉၼၼ်ၼႆ မၼ်းလူဝ်ႇယႃႉ မၼ်းမိူၼ်တင်းႁဝ်းၶႃႈမႃးဢွၼ်ၵၼ်ယႃႉၶိုၼ်းၼၼ်ႉၶႃႈၼေႃႈ။ ၵူၼ်းဢၼ်ႁဵတ်းသၢင်ႈလိၵ်ႈလၢႆးတႆးႁဝ်းၶႃႈမႃးၼႆႉ လႅပ်ႈတေမီးၶႃႈၼေႃႈ၊ လႅပ်ႈတေသဵင်ႈၵၢမ်ႇသုတ်းမိူၼ်ၵၼ်မူတ်းၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်တေၶိုၼ်းမႃးယႃႉၼႆႉ မၼ်းၵေႃႈပဵၼ်ၵူၼ်းဝၢႆးလင်ၼႆႉၵူၺ်းၶႃႈၼေႃႈ။ ပဵၼ်ၵူၼ်းဝၢႆးလင်ၼႆႉၵေႃႈ ဢမ်ႇၸႂ်ႈၶႃႈၼေႃႈ၊ ပဵၼ်ၵူၼ်းၵႃႈပၢၼ်ႁဝ်းၼႆႉၵေႃႈ ဢမ်ႇၸႂ်ႈ၊ မၼ်းပဵၼ်ၵူၼ်းၼႂ်းၵႄႈၵၢင် လုၼ်ႈဢၼ်ႁဵတ်းလိၵ်ႈႁဝ်းမႃးၼႆႉႁေ လုၼ်ႈႁဝ်းၵေႃႈဢမ်ႇၸႂ်ႈၼေႃႈ၊ ပၢၼ်ႁဝ်းၵေႃႈဢမ်ႇၸႂ်ႈ၊ မၼ်းတေပဵၼ်ပၢၼ်ၵၢင်ၶွင် ဢၼ်ပူၼ်ႉမႃးလႄႈ ဢၼ်ၼႆႉ ပဵၼ်ၵႃႈပၢၼ်ဢၼ်ပူၼ်ႉမႃးႁေ ပၢၼ်ႁဝ်းၼႆႉၶႃႈၼေႃႈ၊ ၼႂ်းၵႄႈၵၢင်ၼၼ်ႉလႄႈ ၶဝ်ၸိူဝ်းၼၼ်ႉလႄႈ တေယႃႉၶႃႈၼေႃႈ။ ၵူၼ်းယႃႉၼႆႉၵေႃႈ ဢမ်ႇၶႂ်ႈလၢတ်ႈၼမ်ၶႃႈၼေႃႈ၊ ၵေႃႈယွၼ်ႉၶဝ်ၶႃႈ။